မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ယၢမ်းၵၢင်ၼႂ် 7 မူင်း သိုၵ်းမၢၼ်ႈတင်းသိုၵ်း PDF ပိုတ်းယိုဝ်းၵၼ်ႁၢဝ်ႈႁႅင်း တီႈႁိမ်းဝၢၼ်ႈၵုင်းမၢၵ်ႇမူင်ႈ ၼႂ်းၸႄႈဝဵင်းၼွင်ၶဵဝ်။ ၽွင်းပၢင်တိုၵ်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်း ဢမ်ႇယွမ်း 30 လုၵ်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ သိုၵ်းမၢၼ်ႈၼႆႉ ပၵ်းယူႇဝႆႉတီႈႁိမ်းမၢၼ်ႈၼႃး၊ ၽၢႆႇသိုၵ်း PDF သမ်ႉ ပၵ်းယူႇဝႆႉတီႈႁိမ်းဝၢၼ်ႈၵုင်းမၢၵ်ႇမူင်ႈ ယၢၼ်ၵၼ်မွၵ်ႈ 1 လၵ်းၼႆႉသေ လၼ်ႇၵွင်ႈပိုတ်းယိုဝ်းၵၼ်ၶိူဝ်းယႂ်း။ လိူဝ်ၼၼ်ႉ သိုၵ်းမၢၼ်ႈယင်းၸႂ်ႉပႃးႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ တူၵ်းတိူဝ်ႉသႂ်ႇၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်းၸိူဝ်းၼႆႉၼႆၶႃႈ။ ၵူၼ်းမိူင်းပိုၼ်ႉတီႈယင်းလၢတ်ႈထႅင်ႈဝႃႈ ယွၼ်ႉသိုၵ်းတင်းသွင်ၽၢႆႇ ပိုတ်းယိုဝ်းၵၼ်ႁၢဝ်ႈႁႅင်း တင်းဝၼ်းတင်းၶိုၼ်းလႄႈ ၵူၼ်းဝၢၼ်ႈၸိူဝ်းယူႇႁိမ်းႁွမ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးတင်းၼမ်။ မိူၼ်ၼင်ႇ ၼၢင်းယိင်း လုၵ်ႈဢွၼ်ႇလႄႈ ၵူၼ်းထဝ်ႈ ၸိူဝ်းမီးတၢင်းပဵၼ်ႁူဝ်ၸႂ်ၶဝ် လႆႈပၢႆႈၵႂႃႇယူႇဝႆႉၸွမ်းဝၢၼ်ႈဢိၼ်းဝၢႆး သၢမ်သိူဝ်ၸိူဝ်းၼႆႉ။ ယွၼ်ႉသဵင်မၢၵ်ႇသဵင်ၵွင်ႈလႄႈ ၵၢင်ၶမ်ႈၵၢင်ၶိုၼ်းၵေႃႈ ၵူၼ်းဝၢၼ်ႈၶဝ် ဢမ်ႇၸၢင်ႈလပ်းဢမ်ႇၸၢင်ႈၼွၼ်းၼႆၶႃႈ။ တင်ႈတႄႇၵၢင်လိူၼ်ဢေႇပရႄႇ ပီ 2024 မႃး သိုၵ်းမၢၼ်ႈတင်းသိုၵ်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းဝၢၼ်ႈၵုင်းမၢၵ်ႇမူင်ႈ။ ၽွင်းပၢင်တိုၵ်းၼႆႉ ၵူၼ်းဝၢၼ်ႈတီႈဝၢၼ်ႈၵုင်းမၢၵ်ႇမူင်ႈ ၺႃးၸၢၵ်ႈမၢၵ်ႇ လူႉတၢႆမၢတ်ႇၸဵပ်း ဢမ်ႇယွမ်းႁႃႈၵေႃႉယဝ်ႉ။ လိူဝ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်း လႆႈၶၢႆႉပၢႆႈယၢၼ်ႁိူၼ်းယေး ဢမ်ႇယွမ်း 3000 ပၢႆယဝ်ႉၼႆၶႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။